မိူဝ်ႈၸမ်တၢႆၼၼ်ႉၼၼ်ႉ ၸွမ်းၼင်ႇမၼ်းမေႃပၼ်ဢၵျူဝ်းမိူဝ်ႈၸမ်တၢႆၼႆႉ ႁဝ်းသြႃႇတေထုၵ်ႇဢဝ်ဝတ်ႉထုတႃႇရၵမၼ်း ႁေႃးၼႄပၼ်ထႅင်ႈလူးၵွၼ်ႇဝႃႈ ၸဝ်ႈၶိင်းၸဝ်ႈၼၢႆးၶဝ် ၵဵပ်းတွင်းဢဝ်လီလီၼႃႈ။ ဢၼ်မီးၸိုဝ်ႈဝႃႈ တိတ်ႉသရႁၢၼ်းပႃးၼိုင်ႈၼၼ်ႉ တင်းမုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁူမ်ႈယူႇသဝ်းတီႈလဵဝ်ၵၼ် တီႈၵျွင်းၸေႇတဝုၼ်ႇၼၼ်ႉယဝ်ႉ။ ၵမ်းၼႆႉ ဢၼ်ပဵၼ်ၼွင်ႉယိင်းမၼ်း ၸင်ႇဢဝ်သၢင်ႇၵၢၼ်းၸုမ်ႇၼိုင်ႈ မႃးလူႇတီႈမၼ်းၸဝ်ႈ။ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉတႄႉ ပိူဝ်ႈပႆႇမီးၸၢၵ်ႈတေႃးႁုၵ်ႇတေႃးၵုၺ်ဢီႈသင်ၵွၼ်ႇလႄႈ ယဝ်ႉတေဢဝ်မိုဝ်းတေႃးႁဵတ်းဢဝ်လွၼ်ႉလွၼ်ႉယဝ်ႉ။ ၸွမ်းၼင်ႇပိူဝ်ႈလႆႈဢဝ်မိုဝ်းတေႃးႁဵတ်းဢဝ်လႄႈ ပေႃးမေႃတေႃးႁဵတ်းလႆႈၶျေႃးၶျေႃးဢွၼ်ႇၵေႃႈ လႆႈဝႃႈၵတ်ႉတႄႉဢဝ်ၵႂႃႇၼႃႇ။ ဢေႃႈ သၢင်ႇၵၢၼ်းမၢၵ်ႇဢွၼ်ႇၸုမ်ႇၼႆႉ ပေႃးၼႂ်ၽုၵ်ႈမႃး ၵဝ်ၸင်ႇၼုင်ႈ။ ၸွမ်းၼင်ႇၼွင်ႉယိင်းၵဝ် မီးၸေႇတၼႃႇသတ်ႉထႃႇတြႃးသေ မႃးလူႇဝႆႉ မၼ်းၶျေႃးလီၶႅမ်ႉလီၼၼ်ႉလႄႈ ပေႃးထိုင်ၼႂ်ၽုၵ်ႈမႃး ၵဝ်ၸင်ႇၼုင်ႈသေ မိူဝ်းတုင်းသွမ်း ဝႃႈၼႆ။ မၼ်းဢဝ်ၸပ်းၸႂ်မၼ်းဝႆႉယူႇယဝ်ႉ။ ႁဵတ်းၼၼ်လႄႈ ၽိူဝ်ႇထိုင်ၵၢင်ၶမ်ႈမႃး ဢဝ်မၼ်းၸဝ်ႈၸပ်းၸွႆးယေႃးၵႃႇ တွင်ႉၵမ်ႉတွင်ႉယိုင်ႈ ဢၸႃႇဢမ်ႇၵေႇသေ ပေႃးထိုင်ၵၢင်ၶိုၼ်း တဵင်ႈၵႂႃႇၽၢႆႇပုၼ်ႉ တၢမ်ၼႃႈမိူင်းသေလႅင်းၼၼ်ႉ လႆႈၶၢမ်ႇဝေႇတၼႃႇၸႃႉၼၼ်ႉသေ ဢဝ်မၼ်းတၢႆၵႂႃႇယဝ်ႉဝႃႈ။ ဢူၺ်း သၢင်ႇၵၢၼ်းမၢၵ်ႇဢွၼ်ႇၵဝ် ၵဝ်ယင်းပႆႇတၼ်းလႆႈၼုင်ႈၼေႃႈ ဝႃႈၼႆလႄႈ ဢဝ်ပဵၼ်ဢႃႇတႃႇၼၵႃႇမႃးယဝ်ႉ။ ၵုၵ်ႉၵုၵ်ႉၸႃႉ ဢႃႇတႃႇၼၵႃႇ ၸႂ်ႁိုဝ် ၽွင်းယၢမ်းမၼ်းတိုၵ်ႉပဵၼ်ၸႂ်တိတ်းၸႂ်ၼႅင်ယူႇၼၼ်ႉ ၽႅပ်ႉၼႆတၢႆၵႂႃႇ ၸပ်းသႂ်ႇတီႈသၢင်ႇၵၢၼ်းမႂ်ႇၼၼ်ႉ မိူဝ်းပဵၼ်မိၼ်းလူင်ယူႇယဝ်ႉဝႃႈ ၸဝ်ႈၶိင်းၸဝ်ႈၼၢႆးၶဝ်ၼႃႇ။ ၸွမ်းၼင်ႇဢႃႇတႃႇၼၵႃႇ ၼိၵ်ႉၸၢၵ်ႈသေ မၼ်းမိူဝ်းပဵၼ်မိၼ်းလူင် ၸပ်းတီႈသၢင်ႇၵၢၼ်းမႂ်ႇၼၼ်ႉယူႇယဝ်ႉ။ မိၼ်းလူင်တူဝ်ၼၼ်ႉ ၼႂ်းၸႂ်မၼ်းမူၼ်ႉဝႃႈ သၢင်ႇၵၢၼ်းမႂ်ႇတူဝ်ၼၼ်ႉ ပဵၼ်သၢင်ႇၵၢၼ်းၵဝ် သၢင်ႇၵၢၼ်းၵဝ် ဝႃႈၼႆလႄႈ ဢဝ်ၸႂ်မၼ်းၸပ်းပႅၼ်ႈသေ လႅၼ်ႈထဝ်ႈၵႂႃႇထဝ်ႈၶိုၼ်း ထဝ်ႈၵႂႃႇထဝ်ႈၶိုၼ်း ယူႇၼိူဝ်သၢင်ႇၵၢၼ်းမႂ်ႇၼၼ်ႉ ဝူႉဝူႉ ဝူႉဝူႉ ဝႃႈၼႆ ၸွမ်းၶႅၼ်ယူႇယဝ်ႉၵႂႃႇၼႃႇ။ မုၼ်ၶမ်းၽြႃးပဵၼ်ၸဝ်ႈ ဢဝ်တိပ်ႉပတေႃးတ ၺၢၼ်ႇလႅင်းႁူ ထွမ်ႇၵႂႃႇပေႃးၼႆ လႆႈငိၼ်းသဵင်မၼ်းႁွင်ႉဝႃႈ ဝူႉဝူႉ ဝူႉ ၸွမ်းၶႅၼ်သေ လႅၼ်ႈထဝ်ႈၵႂႃႇထဝ်ႈၶိုၼ်း ယူႇႁဵတ်းၼၼ်ယဝ်ႉဝႃႈ။ လူၼင်ႁူသူႁူႁဝ်း ၸိူဝ်းၼႆႉတႄႉ မၼ်းႁိုဝ်ငိၼ်း။ မုၼ်ၶမ်းၽြႃးတႄႉ မၼ်းၸဝ်ႈယူႇသဝ်းၼိူဝ်ၵျွင်းၸေႇတဝုၼ်ႇၼၼ်ႉသေ ငိၼ်းသဵင်မၼ်းယူႇဝႃႈ။ ၵမ်းၼႆႉ ဢၼ်ပဵၼ်ၸဝ်ႈရႁၢၼ်းတင်းလၢႆၶဝ်ၸိူဝ်းၼၼ်ႉၵေႃႈ ၸင်ႇဝူၼ်ႉဝႃႈ ၸဝ်ႈရႁၢၼ်းတိၵ်ႉသႃႉလူင်တႄႉ တၢႆၵႂႃႇယဝ်ႉ။ ဢၼ်ပဵၼ်သၢင်ႇၵၢၼ်းမၼ်းၸဝ်ႈၼႆႉ ႁဝ်းလူဝ်ႇၸုၵ်းမႄးဢဝ် ထုၵ်ႇၽႂ်ၵေႃႈ မၼ်းလႆႈၵႂႃႇ။ မၼ်းတေဢမ်ႇဢၢပ်ႈပၼ်ၽႂ်ဝႆႉလူင်၊ ပေႃးဢမ်ႇဢၢပ်ႈပၼ်ၽႂ်ၵေႃႈ ႁူႉၵႃႈမၼ်းပဵၼ်တၢင်ႇၵိၵဝႆႉယူႇယဝ်ႉ။ ၸွမ်းၼင်ႇမၼ်းပဵၼ်တၢင်ႇၵိၵဝႆႉလႄႈ သႂ်ႇႁဝ်းၸုၵ်းမႄးမႅင်ႇၵၼ်ဢဝ်၊ ထုၵ်ႇၸဝ်ႈလႂ်ၵေႃႈ ႁႂ်ႈၸဝ်ႈၼၼ်ႉလႆႈလႃႈ ဝႃႈၼႆလႄႈ ၸဝ်ႈရႁၢၼ်းၸိူဝ်းၼၼ်ႉ တိူင်ႇပၢင်ႇဢုပ်ႇၵုမ်ၵၼ်ၸိူဝ်းၼၼ်ႉၼၼ်ႉ မၼ်းလႆႈငိၼ်းသဵင်ၶဝ်ၸဝ်ႈတိူင်ႇပၢင်ႇၵၼ်ၼၼ်ႉသေလႄႈ ၸွမ်းႁွင်ႉသႅၼ်ႇႁွင်ႉၶႅၼ်ဝႃႈ ၼႆႉသၢင်ႇၵၢၼ်းၵဝ် ၼႆႉသၢင်ႇၵၢၼ်းၵဝ် ယႃႇပေတိူဝ်ႉ ယႃႇပေတိူဝ်ႉ ဝႃႈၼႆယူႇၵႂႃႇၼႃႇ။ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဝူၼ်ႉဝႃႈ ဢေႃႈ တိၵ်ႉသႃႉရႁၢၼ်းမိၼ်းလူင်တူဝ်ၼႆႉ ပေႃးပဵၼ်ၼႆ မၼ်းတေၽိတ်းမႅၼ်ႈၸဝ်ႈရႁၢၼ်းၸိူဝ်းၼႆႉသေ ၵႂႃႇႁွတ်ႈဢဝေႇၸိပုၼ်ႉၵွၼ်ႇယဝ်ႉ။ ရႁၢၼ်းမိၼ်းလူင်တူဝ်ၼႆႉ ၶိုၵ်ႉတႄႉၼေႃႈ ဝႃႈၼႆ။ ႁဵတ်းၼၼ်လႄႈ ၵမ်းၼႆႉ မုၼ်ၶမ်းၽြႃးၸင်ႇႁွင်ႉဢဝ်ၸဝ်ႈရႁၢၼ်းၸိူဝ်းၼၼ်ႉမႃးသဵင်ႈသဵင်ႈယဝ်ႉ။ ႁေး ၸဝ်ႈရႁၢၼ်းတင်းၼမ်ၶဝ် တမတၼ်ႇတၵ ၶူဝ်းၶွင်ပဵတ်ႉၸေး ပုၵ်ႉၵူဝ်ႇၵေႃႉဢၼ်တၢႆၵႂႃႇၼႆႉ ပဵၼ်ပုၼ်ႈၸဝ်ႈရႁၢၼ်းတင်းၼမ်ၶဝ်သႅင်ႇယဝ်ႉ ဢၼ်ဝႃႈၼၼ်ႉ ၵဝ်ၽြႃးပူင်ၵႂၢမ်းဝႆႉယဝ်ႉ ၼႆတႄႉၸိုဝ်ႈယဝ်ႉ။ ၵူၺ်းၵႃႈ ၸိူဝ်းသူသႅင်းပႂ်ႉႁႂ်ႈမၼ်းထူၼ်ႈ 7 ဝၼ်းသေၵွၼ်ႇ။ ပေႃးပူၼ်ႉလိူဝ်သေ 7 ဝၼ်းၵႂႃႇ ၸိူဝ်းသူၸင်ႇၵွႆႈၸုၵ်းမႄးမႅင်ႇၵၼ် ဢဝ်ၵမ်ႉထုၵ်ႇယႃႇလႃႈ။ ဢသၢၵ်ႈမဵဝ်းၼႆႉ ယၢဝ်းလႆႈ 7 ဝၼ်းၵူၺ်း ဢၼ်ဝႃႈၼၼ်ႉ လုၵ်ႉၵႃႈၼၼ်ႉမႃးယဝ်ႉ။ ၸဝ်ႈၼၢႆးႁဝ်းၶဝ် ႁဝ်းလႄႈမဵဝ်းၼႆႉ ၶဝ်ယူႇယၢဝ်းလႆႈ 7 ဝၼ်းၵူၺ်း။ ပိၵ်ႉဝႃႈ ၶဝ်မႃးမီးယူႇၼိူဝ်ႁူဝ်ႁႃးၼႆႉၼႆၵေႃႈ ယႃႇပေၼဵၵ်းတၢႆႁႂ်ႈလႃႈ။ ၼွၵ်ႈသေ 7 ဝၼ်းၵေႃႈ ၶဝ်ဢမ်ႇယူႇလႆႈထႅင်ႈ။ ၵႃႈၼိူဝ်ႁူဝ်ၸဝ်ႈၼၢႆးႁဝ်းၶဝ်ၼၼ်ႉ ၵတ်ႉတႄႉ ၶဝ်ယူႇလႆႈ 7 ဝၼ်းၵူၺ်း။ ဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၸႂ်ႉၵၼ်လႅမ်ႁဝ် ၵႆႉလႄႇမီးဢၵျၢင်ႉၼဵၵ်းႁဝ်တၢႆပႅတ်ႈၼၼ်ႉ ယႃႇပေႁဵတ်းလႃႈၼႃႈ။ ၸွႆႈမႅၼ်ႈဢဝ်ႁိုဝ်။ ဢသၢၵ်ႈႁဝ်းလႄႈ မီးၼႆႉ မီး 7 ဝၼ်းၵူၺ်းဝႃႈ တွင်းဝႆႉ။ ပေႃးထူၼ်ႈ 7 ဝၼ်းယဝ်ႉ မၼ်းၸင်ႇလွတ်ႈသေၸၢတ်ႈမိၼ်းၵႂႃႇ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ် ၸင်ႇၸူၵ်းမႄးမႅင်ႇၵၼ်ယဝ်ႉ။ တေႃႇႁႂ်ႈမၼ်းပေႃးလွတ်ႈသေၸၢတ်ႈမိၼ်းၵႂႃႇၼၼ်ႉ ၸဝ်ႈရႁၢၼ်းသင်ႇၶႃႇၶဝ် လႆႈသႅင်ႇပႂ်ႉထႃႈယူႇယဝ်ႉ။ သင်ဢမ်ႇၼၼ် ပႄႇမၼ်းၼႆႉ ၽိတ်းမႅၼ်ႈသင်ႇၶႃႇသေ လမ်ႇႁူဝ်လူင်းႁွတ်ႈဢဝီႇၸိၵႂႃႇလူးၵွၼ်ႇယဝ်ႉဝႃႈ။ ၼႆ ယွၼ်ႉပိူဝ်ႈၵုၵ်ႉၵုၵ်ႉၸႃႉ ဢႃႇတႃႇၼၵမ်ႇ ၼိၵ်ႉၸၢၵ်ႈယဝ်ႉ ၼႆ တွင်းဝႆႉ လႅင်းၸႂ်ႁိုဝ်။ ၵႃႈၼႆႉယဝ်ႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႃႈ ဢယတႃႇဝ မလံ သမုတ်ႉထႃႇယ တတုတ်ႉထႃႇယ တမေႇဝ ၶႃႇတတိ ဢေႇဝံ ဢတိတေႃးၼ ၸႃႇရိၼံ တႃႇၼိ ၵႃႇမႃႇၼိ ၼ ယၼ်ႇတိ တုၵ်ႉၵတေႇ ဝႃႈၼႆ ၼႂ်းတမပတ ဢထၵထႃႇၼၼ်ႉ တွင်းပိဝ်လူၺ်ႈ တိတ်ႉသရႁၢၼ်းလူင်ၼႆႉသေ ဢဝ်ဢုပမႃႇဢွၼ်ႇဢၼ်ၼိုင်ႈ ႁေႃးတမ်းဝႆႉယူႇယဝ်ႉ။ ဢယတႃႇ ၶိူင်ႈလဵၵ်းၼၼ်ႉ မလံ ၶႆးမၼ်း ၶၢၼ်မၼ်း သမုတ်ႉထႃႇယ ၽုတ်းဢွၵ်ႇမႃးသေ တတုတ်ႉထႃႇယ ၸွမ်းၼင်ႇမၼ်းၽုတ်းဢွၵ်ႇမႃး ၵူႈတီႈတီႈၼၼ်ႉ တမေႇဝ တီႈၶိူင်ႈလဵၵ်းၼၼ်ႉၵူၺ်းၼင်ႇၵဝ်ႇ ၶႃႇတတိ ဢိဝ မၼ်းၶိုၼ်းၶူပ်းၵိၼ်ယူႇၼၼ်ႉၼင်ႇၵၼ်။ ဢေႇဝံ တထႃႇ မၼ်းမိူၼ်ၸိူင်ႉၼၼ်ယဝ်ႉ။ ဢတိတေႃးၼ ၸႃႇရိၼံ ဢႃႇမိတ ဢမူၺ်ႇၼၼ်ႉၼႄသင် ဢမူၺ်ႇဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉၼႄသင် ပေႃးဢဝ်တူၼ်ႈၸႂ်လေႃးၽတႄႇသေ ၵိၼ်ဢိုၼ်တူၵ်းၶေႃးၵႂႃႇ ယိပ်းတိုဝ်းၵႂႃႇ ပေႃးၼႆၸိုင် ပေႃးၼင်ႇၶႆးလဵၵ်းၶၢၼ်လဵၵ်းဢွၵ်ႇမႃးသေယဝ်ႉ တီႈပုၵ်ႉၵူဝ်ႇၼႆႉ မၼ်းၶိုၼ်းၼိၵ်ႉၸၢၵ်ႈမၼ်းၵႂႃႇႁွတ်ႈမိူင်းဢပႄႇပုၼ်ႉယဝ်ႉ ဝႃႈၼႆၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၵႆႉလႄႇႁိမ်ဢမူၺ်ႇၵၼ်ၼၼ်ႉ ၵႃႈၼႆႉႁေႃးပႃးၵႂႃႇယဝ်ႉၼႃႇ။ ဢမူၺ်ႇဢၼ်ၸဝ်ႈၵဝ်ႇလႆႈဝႆႉၼၼ်ႉ တေၶိုၼ်းၼိၵ်ႉၸၢၵ်ႈၸဝ်ႈၵဝ်ႇဢိူဝ်ႈၼႃႇ။ ၶႆးလဵၵ်းၶၢၼ်လဵၵ်း ၶိုၼ်းၼိၵ်ႉၸၢၵ်ႈလဵၵ်းၸႂ်ႈႁိုဝ်။ ပဵၼ်ၼင်ႇတိတ်ႉသရႁၢၼ်းလူင်ၼႆႉ ပိူဝ်ႈသၢင်ႇၵၢၼ်းမၼ်းၶိုၼ်းၼိၵ်ႉၸၢၵ်ႈမၼ်းလႄႈ ၸင်ႇမိူဝ်းပဵၼ်မိၼ်းလူင်ယူႇယဝ်ႉ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉၼႆၵေႃႈ ဢူၺ်း ၶူဝ်းမၢၵ်ႇဢွၼ်ႇၵဝ်ၸုမ်ႇၼႆႉ ပေႃးမီးလွင်ႈမီးတၢင်းမႃး ၵဝ်ၸင်ႇၼုင်ႈ ဝႃႈၼႆလႄႈ ဢဝ်တူပ်ႉသိမ်းဝႆႉၼႂ်းတိုၵ်းၼႂ်းၵူၺ်ယူႇယဝ်ႉၸႂ်ႈႁိုဝ်။ ယူႇယူႇ ပေႃးပႆႇတၼ်းလႆႈၼုင်ႈသေ သမ်ႉဢဝ်လူမ်ႉတၢႆၵႂႃႇ ပေႃးၼႆ ယွၼ်ႉပိူဝ်ႈပႆႇတၼ်းလႆႈၼုင်ႈၶူဝ်းမၢၵ်ႇဢွၼ်ႇႁႃႉၼၼ်ႉ သေသမ်ႉမိူဝ်းပဵၼ်မိၼ်းယူႇႁမ်ႉၼႃႇ။ ပဵၼ်ၸႃႉလီၵူဝ်လူင်တႄႉၼေႃႈ။ ၸူႉမႅၼ်ႈၵၼ်ၼႃႇႁိုဝ်။ ၼႆ ၶူဝ်းၶွင်ပဵတ်ႈၸေးၸဝ်ႈၵဝ်ႇ ၶိုၼ်းၼိၵ်ႉၸၢၵ်ႈၸဝ်ႈၵဝ်ႇယဝ်ႉ ၼႆ တွင်းဝႆႉ။ ၵွပ်ႈၼႆ မုၼ်ၶမ်းၽြႃးဝႃႈ ၽၼၼ်ႇတိ ပေႃးၵႃႇ တုင်ႇမေႇတၼ်ႇ ၼေႃးၸ ပႃႇရၵဝေႇတိၼေႃး ပေႃးၵတၼႃႇယ တုင်ႇမေႇတေႃး ႁၼ်ႇတိ ဢိၺ်ႇၺေႇဝ ဢတ်ႉတၼံ။ ၼႆႉၵေႃႈ မီးၼႂ်းတမပတပႃႇလိတေႃႇၼင်ႇၵဝ်ႇယဝ်ႉ။ ဢထိပ်ႉပႄႇမၼ်းပွင်ႇဝႃႈ ၵူၼ်းမိူၵ်ႈမီးၶူဝ်းၶွင်ပဵတ်ႈၸေးၼႆႉ ပဵၼ်ၸႃႉလီၵူဝ်လူင်တႄႉတႄႉ။ တႃႇမၼ်းဢမ်ႇမီးပဵတ်ႈၸေးသင်သေ ယူႇယူႇႁဵတ်းၼၼ်ၼၼ်ႉ ယင်းၶႅၼ်းၵွၼ်ႇ။ ၶူဝ်းၶွင်ပဵတ်ႈၸေး ဢၼ်မီးဝႆႉၼႂ်းမိုဝ်းမၼ်းၼၼ်ႉ ပေႃးၼင်ႇငူးမၼ်းသမ်ႉၶိုၼ်း သၵ်းဢဝ်မၼ်းတၢႆၼၼ်ႉ ငၢႆးၵၼ်ယူႇယဝ်ႉ။ ပွင်ႇဝႃႈၼႆၵႂႃႇ လႅင်းၸႂ်ႁိုဝ်။ လီယဝ်ႉ ပေႃးၼႆ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ႁဝ်းသြႃႇႁေႃးၼႄလၢတ်ႈၼႄမႃး ဝုထုတႃႇရၵ သၢၵ်ႈသေႇ ဢၼ်ၵပ်းၵၢႆႇလူၺ်ႈလွင်ႈ ၵုၵ်ႉၵုၵ်ႉၸႃႉ ၸႂ်ၸိတ်းၸႂ်ၼႅင်ႇၼႆႉၸိုင် ၼမ်ယူႇတူဝ်တေႃႇယဝ်ႉ။ ၵွပ်ႈၼႆ လွင်ႈႁေႃးၼႄသွၼ်ၼႄၼႆႉ ဢၼ်ႁေႃးသွၼ်ၼႄ ႁႂ်ႈပေႃးမေႃယူႇမေႃၵိၼ်ၼႆႉ မၼ်းယၢပ်ႇၸႃႉၸႃႉ ဝႃႈၼႆၵေႃႈ မၼ်းယင်းပႆႇတၢၼ်ႇၼင်ႇ ဢၼ်ႁေႃးသွၼ်ႁႂ်ႈမေႃတၢႆၼၼ်ႉၵွၼ်ႇ။ ဢၼ်ႁေႃးသွၼ်ႁႂ်ႈမေႃတၢႆၼႆႉ ၶႅၼ်းယၢပ်ႇတွၼ်းသေယၢပ်ႇယဝ်ႉဝႃႈ။ ၵွပ်ႈၼႆ ပေႃးထိုင်မိူဝ်ႈတေတၢႆမႃး ႁႂ်ႈပေႃးမေႃတၢႆၵႂႃႇၼၼ်ႉ ၸူဝ်ႈပႆႇတၢႆၼႆႉ လူဝ်ႇမေႃယူႇၸွမ်းဝိပသ်သၼႃႇၺၢၼ်ႇသေ ယၵ်ႉၶၼ်ႇထႃႇပဵၼ်လူႉ ပဵၼ်လူႉယူႇလႃႈ။ ပဵၼ်ၼင်ႇၸဝ်ႈၽြႃးၵုၼႃႇမထေႇၼၼ်ႉ ၸွမ်းၼင်ႇမၼ်းၸဝ်ႈလႆႈဝိပသ်သၼႃႇမၢၵ်ႈဝႆႉလႄႈ ဢဝ်ဝိပသ်သၼႃႇမၢၵ်ႈၺၢၼ်ႇ ယၵ်ႉၶၼ်ႇထႃႇပဵၼ်လူႉသေတၢႆၵႂႃႇ တၢႆၵိုၵ်းၺၢၼ်ႇၵႂႃႇယဝ်ႉၼႃႇ။ ၸွမ်းၼင်ႇမၼ်းၸဝ်ႈတၢႆၵိုၵ်းၺၢၼ်ႇၵႂႃႇလႄႈ ၸဝ်ႈဢႃႇၼၼ်ႇတႃႇ ၸင်ႇမိူဝ်းလဝ်ႈလၢတ်ႈတီႈမုၼ်ၶမ်းၽြႃးပဵၼ်ၸဝ်ႈယဝ်ႉ။ ၸဝ်ႈႁဝ်းတီႈၶႃႈ ၸဝ်ႈၽြႃးၵုၼႃႇမထေႇတၢႆၵႂႃႇၼႆႉ ၼႃႈမၼ်းၸဝ်ႈၸိုၼ်ႈပၢင်ႇသႂ်လီၼႅၼ်ႈတီႈၶႃႈ၊ တႃ ႁူ ၶူႈၼင် လိၼ်ႉ တူဝ် ၸႃႉၵႂႃႇ။ ၶၼ်ႇထႃႇတူၼ်တူဝ်မၼ်းၸဝ်ႈၼႆႉ လႅပ်ႈမီးဢိင်ႇတရေႇမၼ်ႈတဵင်ႈ ၼိမ်လီၼႅၼ်ႈတီႈၶႃႈ၊ ဢမ်ႇမီးတီႈပႅၵ်ႇတီႈပိူင်ႈသင်ၶႃႈဢေႃႈဝႃႈ။ လုၵ်ႈႁၵ်ႉၸဝ်ႈဢႃႇၼၼ်ႇတႃႇဢိူၺ်း၊ ပုၵ်ႉၵူဝ်ႇၼႆႉ သင်ဝႃႈတြႃးၵဝ်ၽြႃးႁေႃးၵေႃႈ တေလႆႈထွမ်ႇ၊ ဢမ်ႇၼၼ်ၵေႃႈ တြႃးဢၼ်တပႄးၵဝ်ၽြႃးႁေႃးၵေႃႈ တေလႆႈထွမ်ႇယူႇ။ ဢိၵ်ႇသမ်ႉ ဢၼ်မၼ်းတင်းမၼ်းၵေႃႈ တေသၢင်ႇသၢင်ႇသေတၢႆၵႂႃႇ ပေႃးၼႆၸိုင် ႁဵတ်းၼင်ႇဝႃႈ တိုၵ်ႉပဵၼ်ပုထုၸၢၼ်ႇသေတၢႆၵႂႃႇၵေႃႈ မၼ်းယင်းၶဝ်ႈပဵၼ် သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇသေ တႅပ်းပႅတ်ႈ သမ်ႇယေႃးၸဵၼ်ႇ ထၢၼ်ႈတႂ်ႈၼႆႉ လႆႈၵႂႃႇဝႃႈ။ ၽြႃးဝုၼ်ႇၶၢမ်ႇဝႆႉယူႇယဝ်ႉ ၼႃႇ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ ၼီႇဝရၼ ဢၼ်ဝႃႈၼႆႉ မၼ်းမေႃႁႄႉၵင်ႈၵၢၼ်ႉၵႂၢၵ်ႈ၊ ၼိယႃႇၼၼႆႉသမ်ႉ မေႃထူပ်းထွၼ်ဢွၼ်ဢွၵ်ႇ။ ပုၵ်ႉၵူဝ်ႇၵေႃႉဢမ်ႇမေႃယိပ်းၼႆႉ ပဵၼ်ၼီႇဝရၼ ႁႄႉၵင်ႈၼိပ်ႉပၢၼ်ႇ။ ပုၵ်ႉၵူဝ်ႇၵေႃႉဢၼ်မေႃယိပ်းၼႆႉ ပဵၼ်ၼိယႃႇၼ ထူပ်းထွၼ်ဢွၼ်သူင်ႇႁွတ်ႈၼိပ်ႉပၢၼ်ႇ။ မႃးယူႇတီႈသုၵတိၽဝၼႆႉသေ ၵႂႃႇႁွတ်ႈၼိပ်ႉပၢၼ်ႇသေလႃႉ ဝႃႈၼႆလႄႈ မၼ်းထူပ်းထွၼ်ဢွၼ်သူင်ႇပၼ်ၵွၼ်ႇယဝ်ႉဝႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် ၸႅင်ႈတီႈၵၼ်ယဝ်ႉႁိုဝ်။ သႃႇ ႁႂ်ႈပေႃးၶဝ်ႈပဵၼ်ၼိယႃႇၼၵႂႃႇၼၼ်ႉၸိုင် မုၼ်ၶမ်းၽြႃးဝႃႈ ပတိၸ်ႉၸသမုပ်ႉပၢတ်ႈတြႃးၼႆႉ ပဵၼ်တြႃးတီႈယၢၵ်ႈတီႈတူၺ်း တႃႇႁဵတ်းတီႈတူၺ်းယဝ်ႉၼႆ ႁေႃးပွင်ဝႆႉယူႇယဝ်ႉ။ ၼႂ်းတႂႃႇရႁူၵ်းလွၵ်းၼႆႉ ၸႃႉၶဝ် ပတိၸ်ႉၸသမုပ်ႉပၢတ်ႈတြႃး ပၼ်ႇပုတ်ႈၵၼ် ၽုတ်းပဵၼ်ယူႇယဝ်ႉ။ ၵႃႈဢၼ်ၽုတ်းပဵၼ်မႃး တီႈတႂႃႇရႁူၵ်းလွၵ်းၼႆႉ ဢီႈသင်ၶႂ်ႈမႃးမႃး ယႃႇပၼ်မၼ်းလွတ်ႈ ယၵ်ႉသႂ်ႇ ယၵ်ႉသႂ်ႇလႃႉ။ ၸွမ်းၼင်ႇမၼ်းပဵၼ်မႃး ၵမ်းမႂ်ႇၵမ်းမႂ်ႇၼၼ်ႉ ဢဝ်ၺၢၼ်ႇယၵ်ႉသႂ်ႇ ယၵ်ႉသႂ်ႇယူႇ ပေႃးမီးၼႆၸိုင် ၶဝ်ႈပဵၼ် တမႃႇၼုတမ ပရိပတ်ႉတိယူႇယဝ်ႉဢႃႈ။ တမၼႆႉ ပဵၼ်တြႃးတီႈတုင်းယၵ်ႉ၊ ဢၼုထမပရိပတ်ႉတိၼႆႉ ပွင်ႇဝႃႈ ႁႂ်ႈပေႃးငၢမ်ႇၸွမ်း ၽဵင်ႇၽဵင်ႇၸွမ်းၼင်ႇတြႃးသေ ၵျၢင်ႉယူႇၼၼ်ႉ ဝႃႈၼႆၵႂႃႇ။ တြႃးတီႈတုင်းယၵ်ႉလႄႈ တင်းၺၢၼ်ႇဢၼ်ယၵ်ႉယူႇၼၼ်ႉ ႁႂ်ႈပေႃးငၢမ်ႇၸွမ်းၵၼ်လီလီသေ ၵျၢင်ႉယူႇလႃႉ ဝႃႈၼႆၵႂႃႇ။ သၽေႃးတြႃးမၢၼ်ႇလႄႈ တင်းၺၢၼ်ႇၼႆႉ ႁႂ်ႈပေႃးမႅၼ်ႈၵၼ်သေ ၵျၢင်ႉယူႇၼၼ်ႉ ၶဝ်ၸိုဝ်ႈဝႃႈ တမႃႇၼုတမပရိပတ်ႉတိ ဢၵျၢင်ႉငၢမ်ႇၸွမ်းၼင်ႇတြႃးယဝ်ႉဝႃႈ။ ၸႅင်ႈတီႈယဝ်ႉႁိုဝ်။ ဢုပမႃႇ ယုၵ်ႉၼၢမ်ႇ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၽုတ်းၼႄဢၼ်ပဵၼ်ၵေႃႈ ႁႂ်ႈပေႃးႁူႉၸွမ်းဢၼ်ပဵၼ်၊ မၼ်းလုၵေႃႈ ႁႂ်ႈပေႃးႁူႉၸွမ်းဢၼ်လုၼၼ်ႉ ဝႃႈၼႆယဝ်ႉ။ လႅင်းၸႂ်ႁိုဝ်။ တြႃးတုင်းယၵ်ႉၼႆႉ ပဵၼ်လုၼႄယူႇၵေႃႈ ႁႂ်ႈၺၢၼ်ႇႁူႉၸွမ်းၼင်ႇမၼ်းပဵၼ်လုယူႇၵူၺ်းလႃႈ၊ ယႃႇပေႁူႉလိူဝ်သေၼႆႉၼႃႈ။ လႅင်းႁိုဝ်။ ဢၼ်လူၼ်ႉဢၼ်လိူဝ်မၼ်း ၵဝ်မႂ်းယိင်းၸၢႆး ပုၵ်ႉၵူဝ်ႇသတ်ႉတဝႃႇလႂ် ယႃႇပေႁႂ်ႈလေႃးပႃး။ ပဵၼ်ယူႇလုယူႇၼၼ်ႉၵူၺ်း လူဝ်ႇႁူႉ။ ၼွၵ်ႈသေဢၼ်ပဵၼ်ဢၼ်လုၼႆႉ ဢမ်ႇႁၼ်ဢီႈသင်ထႅင်ႈယဝ်ႉ။ ပေႃးႁၼ်ၵေႃႈ ဢၵျၢင်ႉငၢမ်ႇၸွမ်းတြႃး ဢမ်ႇၸႂ်ႈယဝ်ႉႁွႆး ဝႃႈၼၼ် တမ်းမၢင်မၢႆဝႆႉလႃႈ။ ထမ်ႇမလႄႈ တင်းဢၼုပတိပတ်ႉတိၼႆႉ သင်ၵျၢင်ႉႁႂ်ႈငၢမ်ႇၵၼ်လီလီလႄႈ ၸင်ႇၶဝ်ၸိုဝ်ႈဝႃႈ ဢၵျၢင်ႉလႆႈမၵ်ႉလႆႈၽူဝ်ႇယဝ်ႉ။ ပေႃးဢမ်ႇၶူပ်းၵၼ် ဢမ်ႇငၢမ်ႇၵၼ်ၵေႃႈ ဢၵျၢင်ႉလႆႈမၵ်ႉလႆႈၽူဝ်ႇ ဢမ်ႇၸႂ်ႈၵူၺ်းၼႃႈ ၼႆ တွင်းဝႆႉ။ တူၵ်းၵၢင်ၸႂ်ႁိုဝ်။ ႁူဝ်ႁုပ်ႈတီႈၵႅပ်ႈၵႅပ်ႈမၼ်း တႃႇလူဝ်ႇတွင်းဝႆႉၼႆၸိုင် ဢၼ်လုၵႂႃႇၼႃႈ ဢၼ်ႁူႉၸွမ်းလင် လုလႄႈႁူႉ လုလႄႈႁူႉ ၵွႆသၢၵ်ႈလႄႈၺၢၼ်ႇမၢၵ်ႈ ၵွႆသၢၵ်ႈလႄႈၺၢၼ်ႇမၢၵ်ႈ ႁႂ်ႈပေႃးၶူပ်းၵၼ် ငၢမ်ႇၵၼ်ယူႇ တေလႆႈႁဵတ်းၼႆၵူၺ်း။ လႅင်းၸႂ်ႁိုဝ်။ ပေႃးပဵၼ်လုလႄႈႁူႉၸွမ်း ၵွႆသၢၵ်ႈလႄႈမၢၵ်ႈၺၢၼ်ႇၼႆႉ ႁဵတ်းႁႂ်ႈၶူပ်းၵၼ်ယူႇၵေႃႈ ထိုင်တၼၢၼ်းသင် ၺၢၼ်ႇၸိုတ်ႇၸၢၼ်ႈတေမႃးယဝ်ႉ။ ပေႃးၺၢၼ်ႇၸိုတ်ႇၸၢၼ်ႈၼႆႉ ၼမ်ၼမ်မႃးၵေႃႈ ဢမ်ႇၶႂ်ႈလႆႈဢီႈသင်ယဝ်ႉ။ ဢမ်ႇၶႂ်ႈလႆႈဢီႈသင်ယဝ်ႉႁေ ၵူဝ်ၵေႃႈ ႁူႉလူဝ်ႇႁွတ်ႈတီႈသုတ်းၵူၺ်းယဝ်ႉ။ တူၵ်းၵၢင်ၸႂ်ႁိုဝ်။ ၵွပ်ႈၼႆ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ၽုတ်းပဵၼ်မႃးတီႈတႂႃႇရႁူၵ်းလွၵ်းၼႆႉ ယႃႇပၼ်မၼ်းလွတ်ႈ ဢဝ်ၺၢၼ်ႇယၵ်ႉသႂ်ႇ ယၵ်ႉသႂ်ႇလႃႈ။ ပဵၼ်လုၵႂႃႇၽၢႆႇၼႃႈ ၺၢၼ်ႇႁူႉၸွမ်းၽၢႆႇလင်ၼႆႉ ႁႂ်ႈမၼ်းၵိုပ်းၵပ်းၸပ်းၸိုၵ်းၵၼ်ၵႂႃႇ။ ယႃႇႁႂ်ႈၵိလေႇသႃႇမႃးၶႅၼ်ႈၵၢင်မၼ်း။ ပေႃးၵိလေႇသႃႇမႃးၶႅၼ်ႈၵၢင်မၼ်းၵေႃႈ ၵႆယၢၼ်မၵ်ႉၺၢၼ်ႇၵႂႃႇယဝ်ႉ။ တူၺ်းမႅၼ်ႈၵၼ်ၼႃႇႁိုဝ်။ ပေႃးၵိလေႇသႃႇမႃးၶႅၼ်ႈၵၢင်မၼ်း ပဵၼ်လုၵႂႃႇၽၢႆႇၼႃႈ ၺၢၼ်ႇႁူႉၸွမ်းၽၢႆႇလင် ၵႅၼ်ႇၶႅဝ်ၵႂႃႇၸိူင်ႉၼၼ် ပေႃးၼႆၸိုင် ၶဝ်ပဵၼ်တမႃႇၼုတမပရိပတ်ႉတိပုၵ်ႉၵူဝ်ႇယဝ်ႉဝႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ႁႂ်ႈပေႃးၶဝ်ပဵၼ်တမႃႇၼုတမပရိပတ်ႉတိပုၵ်ႉၵူဝ်ႇၼၼ်ႉ ႁတ်းၸႂ်ႁဵတ်းၵူႈၽႂ်မၼ်းလႃႈ ၼႆ ႁဝ်းသြႃႇတိုၵ်းသူၼ်းၵႂႃႇယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ဢိလူဝေႇၼေယသတ်ႉတဝႃႇ ႁဵတ်းတႄႉႁဵတ်းဝႃႈလႄႈ ၸင်ႇႁေႃးၼႄတၢင်းဢွၵ်ႇလွတ်ႈဝႆႉယူႇယဝ်ႉ။ ၽိင်ႈထုင်းၽြႃးၼႆႉ ဢမ်ႇတွၼ်ႉလၢတ်ႈၵႂၢမ်းသွင်ၶေႃႈၵူၺ်း၊ ပူင်ၵႂၢမ်းၼိုင်ႈၶေႃႈ ၸွမ်းၼင်ႇတီႈမၢၼ်ႇမၼ်းသေလၢတ်ႈယဝ်ႉ။ ပိူဝ်ႈမၼ်းၸဝ်ႈ ဢိလူဝေႇၼေယသတ်ႉတဝႃႇတင်းလၢႆသေ ႁေႃးပူင်တမ်းလွင်ႈတမ်းလၢႆးမၼ်းဝႆႉယဝ်ႉ။ ပေႃးႁူႉၸွမ်းၼင်ႇၽိင်ႈထုင်းၽြႃးမီးၸိူင်ႉၼႆသေ ယႃႇပေမီးၸႂ်ယုမ်ႇၽိတ်းယူႇလႃႈ။ ၸွမ်းၼင်ႇၵႂၢမ်းၽြႃးႁေႃးပူင်ဝႆႉၼၼ်ႉ လွင်ႈဢမ်ႇပဵၼ်ဢမ်ႇမီးသေ ႁူႉတေပဵၼ်ဢမ်ႇႁၢင်ႉယူႇယဝ်ႉ ဢၼ်ဝႃႈၼၼ်ႉ တႅပ်းတတ်းတမ်းမၢင်မၢႆၵူႈၽႂ်မၼ်းသေ ၶတ်း ၶတ်းၸႂ်ဢဝ်လႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢိင်ဢဵၼ်ဢိင်ႁႅင်း တၢင်းၶတ်းၸႂ်ၸဝ်ႈၵဝ်ႇသေ ယၵ်ႉတူၺ်းၼႂ်းတူဝ်ၶၼ်ႇထႃႇ ႁႂ်ႈပေႃးႁၼ်ၸႅင်ႈပဵၼ်လူႉ၊ ႁၼ်ၸႅင်ႈပဵၼ်လူႉသေ သမ်ႉႁႂ်ႈပေႃးၸိုတ်ႇၸၢၼ်ႈပဵၼ်လူႉ၊ ၺၢၼ်ႇၸိုတ်ႇၸၢၼ်ႈပဵၼ်လူႉ ဢၼ်ၽုတ်းပဵၼ်မႃး တမ်ႈၵၢင်ဢူၵ်း ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ႁႂ်ႈမီးဢဵၼ်မီးႁႅင်း ၵုမ်းၸွႆႈ လေႃးၵုတ်ႉတရႃႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၽုတ်းမႃးသေ ႁၼ်ထိုင်တီႈသုတ်းမၢၼ်ႇမၢၼ်ႇ ၺၢၼ်ႇၼိပ်ႉပၢၼ်ႇၼၼ်ႉ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး သေၵမ်းလူၺ်ႈတႃႉ။ သႃႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵၼ်ၼႆႉသေၵွၼ်ႇလႃႈ။